မိူၼ်ၸိူင်ႉၼင်ႇ TNLA ၼႆႉ တေဢမ်ႇၵွႆႁိုဝ် တေလႆႈၵႂႃႇႁူမ်ႈၶိုၼ်း ၸပ်းၸုမ်း AA လႄႈ MNDAA ၶိုၼ်း ၽႅၼ်ၵၢၼ်ယၢၼ်သိုၵ်းထႅင်ႈၵမ်း ပွၵ်ႈၵမ်းသၢမ်ၼႆၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ လီလႆႈၽၢင်ႉသတိယူႇ သတိၵိၼ်တႄႉတႄႉၶႃႈ။ ၵူၺ်းၵႃႈဝႃႈ သင်ဝႃႈ ၶဝ်သၢမ်ၸုမ်းၼႆႉ တေပိုတ်ႇၼႃႈသိုၵ်းၸူးထႅင်ႈ မိူင်းတႆးပွတ်းႁွင်ႇႁဝ်းၶႃႈ ထႅင်ႈၵမ်းၼႆႉ ပေႃးၼႆၸိုင် ဢၼ်သၢမ်ၸုမ်းၼႆႉ တိုၵ်းထိုင်လႂ်ၵေႃႈ မၢၼ်ႈၼၼ်ႉ တိုၼ်းတေသုမ်းႁွတ်ႈထိုင်ၼၼ်ႉလႄႈ ၵူၼ်းမိူင်းတႆး တေလႆႈၵွတ်ႇၽၢၼ်ထိုင်တီႈၼၼ်ႈ။ ဢၼ်ၼႆႉ သင်ဝႃႈ ၼႂ်းသၢမ်ၸုမ်းၼႆႉ မီးၽႅၼ်ၵၢၼ်တႃႇတေႁူမ်ႈႁွမ်းၵၼ်သေ တိုၵ်းပွၵ်ႈၵမ်းသၢမ် ပေႃးၼႆၸိုင် တႃႇဝႃႈ ဝႃႉတေၶဝ်ႈၵႂႃႇၵဵဝ်ႇၶွင်ႈႁိုဝ်ၼႆ ဢမ်ႇၵဵဝ်ႇၶွင်ႈၼႆၼၼ်ႉ ဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ဝႃႉပဵၼ်ႁူဝ်ပဝ်ႈမုၵ်ႉၸုမ်း FPNCC ၼႂ်းၸဵတ်းၸုမ်းမိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸုမ်း PDF မၼ်းၵေႃႈယူႇဝႆႉ၊ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇ မၼ်းၵေႃႈဢုပ်ႇဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႃႉၼႆႉ မၼ်းဢႃႈၶႃၵိပ်ႇၶွင်ဝႆႉ၊ သင်ဝႃႈၽၢႆႇလႂ်ဢမ်ႇပေႉၼႆၵေႃႈ မၼ်းတေႁုပ်ႈၶႃၽၢႆႇၼၼ်ႉ ၶိုၼ်းၶဝ်ႈမႃးႁႃတူဝ်ၵဝ်ႇ တေပွႆႇပႅတ်ႈၽၢႆႇၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူႈၸုမ်းၸုမ်း ႁဵတ်းၵေႃႉၸုမ်း PDF ႁိုဝ် ၸုမ်းသိုၵ်းလူင်ပွင်ၸိုင်ႈ NUG ဢၼ်ဝႃႈၼၼ်ႉ တႃႇတေဢဝ်ဢွင်ႇပေႉသိုၵ်းမၢၼ်ႈလႆႈ ဢၼ်ဝႃႈၼၼ်ႉ မၼ်းပဵၼ်လႆႈၶႃႈ။ ၵွပ်ႈသင်လႄႈ မၼ်းပဵၼ်လႆႈ၊ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈ NUG ဢၼ်ၶဝ်တင်ႈဢွၵ်ႇမႃးတီႈၼွၵ်ႈမိူင်းၼၼ်ႉၵေႃႈ ဢမ်ႇမီးၽႂ်ယွမ်းႁပ်ႉလႆႈ။ ယဝ်ႉၵေႃႈ ဢၼ်တီႈမိၼ်းဢွင်ႇလၢႆႇ ပဵၼ်ယိုတ်းဢႃႇၼႃႇမႃးၼႆႉၵေႃႈ ၵမ်ႈၽွင်ႈတႄႉ ဢမ်ႇယွမ်းႁပ်ႉ။ ၵူၺ်းၵႃႈ ဢၼ်ယွမ်းႁပ်ႉၼၼ်ႉ တေမီးဝႃႉ UWSA SSPP ၸႃႉၵႂႃႇၸိူဝ်းၼႆႉ ဢၼ်ပဵၼ်ၸုမ်းပျီႇသူႉၸိတ်ႉ ၸႃႉၵႂႃႇၸိူဝ်းၼႆႉ ယွမ်းႁပ်ႉသိုၵ်းမၢၼ်ႈလႆႈတင်းမူတ်း။ ၵွပ်ႈပိူဝ်ႈၼၼ်လႄႈ တႃႇတေဢဝ်ႁႂ်ႈမၼ်းပဵၼ်ၼႃႈတီႈၽႂ် ၼႃႈတီႈမၼ်း ဢုပ်ႉပိူင်ႇၵုမ်းၵမ်ၵႂႃႇၼၼ်ႉၼႆႉ တိုၼ်းတေႁဵတ်းမႃးဢမ်ႇလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶဝ်ၵိုတ်းလိုဝ်ႈတင်းမိူင်းယၢင်းသေယဝ်ႉ ထူဝ်းသိုၵ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇ တႃႇတေတိုၵ်းပႅတ်ႈ တႃႇတေႁဵတ်းၸွမ်းၼင်ႇၶေႃႈၸီႉသင်ႇၶႄႇလႄႈ ဝႃႉ UWSA တေဢဝ်တူဝ်ပူၼ်ႉလွတ်ႈၼႂ်းၽေးၶဵၼ်လူင်ယႃႈမဝ်းၵမ်ၼႆႉသေ လႄႈ ၽေးၶဵၼ်လူင်ယႃႈမဝ်းၵမ်ၼႆႉသမ်ႉ တေဢဝ်မွပ်ႈဢၢပ်ႈပၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉ။ ဢၼ်ၼႆႉ SSPP ႁဝ်းၶႃႈ ဢမ်ႇပႆႇပွင်ႇၸႂ်ၶႃႈလေႃႇ လွင်ႈၼႆႉၶႃႈၼႃႇ။ တိုၵ်ႉဝႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ သူႁူႉၼႃႇ သူတၢတ်ႈၼႃႇ သူမေႃလၢတ်ႈၼႃႇ ဢၼ်ဝႃႈၼၼ်ႉ ပႂ်ႉတူၺ်းၶႃႈ။ ၼႂ်းၶၢဝ်းတၢင်းဢမ်ႇႁိုင်ၼႆႉ ဢၼ်ဝႃႉလႆႈယိုတ်းဝႆႉ လွင်ႈၵၢၼ်ၸႂ်ႉငိုၼ်းတွင်း ဢၼ်ပဵၼ်လဝ်းပၢၼ်းဝႃႉ ၸႃႉၵႂႃႇၸိူဝ်းၼႆႉ သူၵေႃႈတိုၼ်းတေလႆႈႁူႉ။ ၵမ်းလိုၼ်းသုတ်းမႃး လွင်ႈတၢင်းၽိတ်းလူင် တင်းမူတ်းတင်းသဵင်ႈၼႆႉ SSPP တိုၼ်းတေလႆႈႁပ်ႉ။ ပေႃး SSPP ႁပ်ႉယဝ်ႉ ပေႃးၼႆၸိုင် တေလႆႈမိူၼ်ၶုၼ်သႃႇ၊ ပေႃးမိူၼ်ၶုၼ်သႃႇၵေႃႈ တေဢမ်ႇလႆႈယူႇၵတ်းယူႇယဵၼ် လႆႈၵႂႃႇတၢႆၼႂ်းမိုဝ်းၽူႈၶဵၼ် မိူၼ်ၸိူင်ႉၼင်ႇၸဝ်ႈၶုၼ်သႃႇၼၼ်ႉၵူၺ်း။ ဢၼ်ၼႆႉ ပေႃးပီႈၼွင်ႉၶဝ်ဝူၼ်ႉတူၺ်းလီလီၼႆ လွင်ႈမၼ်းတေပဵၼ်ၼၼ်ၼႆႉ မိူၼ်ၼၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၸဝ်ႈပၢင်ၾႃႉ ၽႂ်ၽႂ်ၵေႃႈလၢတ်ႈဝႃႈ ၸဝ်ႈပၢင်ၾႃႉ ၸဝ်ႈပၢင်ၾႃႉ မၼ်းဢႃႈသူပ်းမၼ်းတမ်းလႆႈ ၵိုတ်းလုပ်ႇၵူၺ်းၶႃႈယဝ်ႉ။ ၵိုတ်းလုပ်ႇၵူၺ်းၶႃႈ တိုၵ်ႉဝႃႈၸဝ်ႈပၢင်ၾႃႉ။ ၵူၺ်းၵႃႈ ၸိုဝ်ႈမၼ်းၸဝ်ႈတႄႉ တိုၵ်ႉဢဝ်ၵုင်ႇဢဝ်မုၼ်မၼ်းယူႇၶႃႈ။ ၵူၺ်းၵႃႈ တူဝ်မၼ်းၸဝ်ႈလူး သူၸဝ်ႈလႆႈႁၼ်ၶႃႈၼႄႇ။ ၼႂ်းၼႃႈတီႈဢုပ်ႉပိူင်ႇ ဢၼ်မၼ်းၸဝ်ႈယူႇၼၼ်ႉ တိုၵ်ႉလႆႈလူင်းထတ်းသၢင်တူၺ်း လုၵ်ႈဝၢၼ်ႈၵူၼ်းသူၼ်ယူႇၼႄႇၼႄႇ။ ၶိုၼ်း ၽႂ်ႁူႉၵေႃႈ တွပ်ႇပၼ်ၽွင်ႈဢိတ်းၶႃႈၼေႃႈ။ တီႈႁိူၼ်းမၼ်းၸဝ်ႈပၢင်ၽိူဝ်ၼၼ်ႉ ၸွင်ႇမီးယဝ်ႉၶႃႈၼႄႇ။ ဢမ်ႇၼၼ် ႁိူၼ်းမၼ်းၸဝ်ႈ ၶိုၵ်ႉၶႅမ်ႉ ၶိုင်ငၢမ်ႇလီၼႃႇ ပူၵ်ႇဢမ်ႇၵိၼ်လႆႈၶႃႈၼႄႇ။ ဢၼ်ၼႆႉၶႃႈၼႃႇၼေႃႈ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၵေႃႈ သမ်ႉတေၽိတ်းၸႂ်။ မိူၼ်ၸိူင်ႉၼင်ႇ ၸဝ်ႈၽူင်းၼုမ်ႇ ယူႇပႃႈတၢင်းထုင်ႉမၢဝ်း ပဵၼ်လုၵ်ႈၸၢႆးၸဝ်ႈပၢင်ၾႃႉ။ ၵူၺ်းၵႃႈ လွင်ႈၵျႃႉတႄႉ တေၵျႃႉယူႇၶႃႈ။ ၵူၺ်းၵႃႈ သမ်ႉၵႂႃႇဢဝ်မေးဝႃႉ။ မိူၼ်ၸိူင်ႉၼင်ႇ လုၵ်ႈယိင်းၸဝ်ႈပၢင်ၾႃႉၵေႃႈ သမ်ႉၵႂႃႇဢဝ်ၽူဝ်ဝႃႉ။ လွင်ႈဢႃႇၼႃႇၼၼ်ႉ ပိူၼ်ႈယူႇၼႂ်းမိုဝ်းပိူၼ်ႈတင်းမူတ်းယဝ်ႉ။ ၵမ်းၼႆႉ ဢၼ်တီႈပဵၼ်လုၵ်ႈယိင်းလုၵ်ႈၸၢႆးၵေႃႈ သမ်ႉၵႂႃႇတူၵ်းလွၵ်းပိူၼ်ႈယဝ်ႉၼႆ တႃႇတေဢွၵ်ႇၶိုၼ်းမႃးလႆႈၼၼ်ႉၼႆ မၼ်းဢမ်ႇငၢႆႈငၢႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁႂ်ႈသုမ်းၵေႃႈ ႁႂ်ႈၵူၼ်းလူင်ၼၼ်ႉ ယွမ်းႁဵတ်းၶီႈၶႃႈဝႃႉၶႃႈ လုၵ်ႈၼွင်ႉတပႄး ႁၵ်ႉၸိူဝ်ႉၸၢတ်ႈၼၼ်ႉ ပွႆႇၶဝ်ဢွၵ်ႇမႃးမူတ်းမူတ်းၶႃႈ။ ဢၼ်ၼႆႉတေလီၶႃႈဢေႃႈ ၼႃႇ။ ပေႃးဝႃႈမၼ်းပဵၼ်ၸိူင်ႉၼင်ႇ ၽႅၼ်ၵၢၼ်ယၢၼ်သိုၵ်း ဢၼ်မၢၼ်ႈၶဝ်ႁၢင်ႈႁႅင်းဝႆႉၼၼ်ႉ တႃႇတေတိုၵ်းဢဝ်ထႅင်ႈ တႃႇဝႃႈၸုမ်းၼၼ်ႉတေမႃးပိုတ်ႇၼႃႈသိုၵ်း တႃႇတေဝႃႈၼႆ ၸုမ်းၼႆႉမႃးပိုတ်ႇၼႃႈသိုၵ်းၼႆ ၵမ်းလိုၼ်းသုတ်းမႃးၶေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လႆႈၼၼ်ႉၼႆ မၼ်းမီးၽႅၼ်ၵၢၼ်တွၼ်ႈၼိုင်ႈလႄႈတွၼ်ႈသွင်။ တွၼ်ႈသၢမ်ၼႆႉၼႆ မၢၼ်ႈမၼ်းတေလႅတ်းႁေၸုမ်း ဢၼ်တႃႇတေမႃးတိုၵ်းၶိုၼ်းမၼ်းၼၼ်ႉၶဝ် ၼႃႇ တႃႇတေမႃးတိုၵ်းၶိုၼ်းမၼ်းၼၼ်ႉ။ ၵမ်းၼႆႉ ပေႃးတႃႇတေမႃးတိုၵ်းၶိုၼ်းမၼ်းၼၼ်ႉၼႆ ၼႂ်းလုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼၼ်ႉၼႆ ဢၼ်တေဢမ်ႇၶဝ်ႈႁူမ်ႈၸွမ်းၼႆႉ တေမီးၽႂ်၊ တေမီးမိူင်းလႃးၶႃႈ ၼႃႇ တေမီးမိူင်းလႃး။ ယဝ်ႉၵေႃႈ သိုၵ်းၶၢင် KIA၊ သိုၵ်းၶၢင် KIA ၼႆႉၵေႃႈ မီးၽွၼ်းလီသင် တႃႇၵူၼ်းမိူင်း တႄႉတႄႉ။ ၵွပ်ႈပိူဝ်ႈၶဝ်ႁဵတ်းပၢႆးမၢၵ်ႈမီးၶဝ် တႃႇတေတိုၵ်းသိုၵ်းမၢၼ်ႈၼၼ်ႉ ဢွင်ႇပေႉလႆႈၵူႈတီႈ။ ၵူၺ်းၵႃႈ မၼ်းဢမ်ႇလႆႈၸႂ်ၵူၼ်းမိူင်းလႄႈ တႃႇတေႁပ်ႉဢုပ်ႉပိူင်ႇလႆႈ ၼႂ်းၼႃႈတီႈၶဝ်ၵႂႃႇႁွတ်ႈမႃးထိုင်ၼၼ်ႉ မၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၵၢၼ်ဢုပ်ႉပိူင်ႇၼႆႉ မၼ်းလူဝ်ႇဢဝ်ၸႂ်ၵူၼ်းမိူင်း မၼ်းလူဝ်ႇထွမ်ႇသဵင်ၵူၼ်းမိူင်း။ မၢၼ်ႈၼႆႉ ဢမ်ႇၸႂ်ႈဝႃႈၶဝ်ငိူဝ်ႈဝႆႉၼႃႇ။ ၶဝ်ထူဝ်းသိုၵ်းၶဝ်ႈၵႂႃႇၼၼ်ႉ မိူဝ်ႈၶဝ်တေၸႃႉၶဝ်ႈၵႂႃႇ ၼင်ႇႁိုဝ်ပိူၼ်ႈတေၵူဝ်ၶဝ် ၼင်ႇႁိုဝ်ပိူၼ်ႈတေႁဵတ်းၸွမ်းၶေႃႈသီႇသင်ႇ မိူဝ်ႈၵမ်းလိုၼ်းသုတ်းမႃး ပေႃးဝႃႈၶဝ်လႆႈၶဝ်ႈၵႂႃႇတႄႉတႄႉၼႆ ၶဝ်ၶိုၼ်းဢဝ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၵမ်းၼႆႉ ၵူၼ်းမိူင်းၵေႃႈ တေၵမ်ႉထႅမ်ပၼ်ႁႅင်းၶဝ်ၸႃႉၵႂႃႇၸိူဝ်းၼႆႉၵူၺ်း။ ပေႃးၶႂ်ႈႁူႉတီႈပွင်ႇမၼ်း ပေႃးႁဝ်းမႃးၶိုၼ်းထတ်းတူၺ်း ပေႃးၼႆၸိုင် ၸုမ်းသိုၵ်းဢၼ်ယူႇၼႂ်းမိူင်းတႆးလႄႈ ဢၼ်ဢမ်ႇမီးၵႃႈၶၼ်သင်သေပိူၼ်ႈၼႆႉၼႆႉ ၸွင်ႇပီႈၼွင်ႉၶဝ်ၶႂ်ႈႁူႉၶႃႈၼႆႉ ပဵၼ်ၽႂ်။ ယဝ်ႉၵေႃႈ ဢၼ်ၸတ်းသိုၵ်းၽႅၼ်ၵၢၼ်ယၢၼ်သိုၵ်း ဢၼ်ၸွမ်းတိုၵ်းတႆးတေႃႇတႆးယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းလႂ်။ ယဝ်ႉၼမ်ႉငိူဝ်ႈမၼ်းၼၼ်ႉ ၼမ်သေၼမ်ႉၶူင်း ဢၼ်ဝႃႈၼၼ်ႉ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈ။ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈ။ ငိူဝ်ႈသေၼမ်ႉၶူင်း လုၵ်ႈလၢၼ်တႆးၵဵပ်းၵႂႃႇပၼ် ဝႃႉသွၼ်တီႈဝဵင်းမႂ်ႇပၢင်ၽိူၵ်ႇ ၼမ်ႉတိုၵ်းဢၼ်ဝႃႈ ၵၢၼ်သိုၵ်း ၵၢၼ်သိူဝ်ၵူႈလွင်ႈလွင်ႈ သိုၵ်းၶၢင် သိုၵ်းဝႃႉ သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်း SSPP ၵႂႃႇမွပ်ႈဢၢပ်ႈပၼ်သိုၵ်းဝႃႉ ဢၼ်ပဵၼ် တီႈဝဵင်းမႂ်ႇၼႆႉ သွၼ်ၵၢၼ်ၵူႈလၢႆးလၢႆး ၸဵမ်လုၵ်ႈဢွၼ်ႇတေႃႇၵူၼ်းထဝ်ႈၼၼ်ႉ ဢဝ်ၵႂႃႇၽိုၵ်းသွၼ်ၵၢၼ်တီႈၼၼ်ႈ။ သင်ဝႃႈပဵၼ်ၵူၼ်းထဝ်ႈၼႆ တေဢဝ်ၵႂႃႇႁဵတ်းၵူၼ်းႁုင်ၶဝ်ႈမိုဝ်ႉၽၵ်း။ ဢၼ်ၼႆႉ ပီႈၼွင်ႉၶဝ်ပႆႇႁူႉထႅင်ႈၶႃႈ။ တီႈဝဵင်းမႂ်ႇ ဢၼ်ဝဵင်းမႂ်ႇၼမ်ႉတိုၵ်း ဢၼ်ဝႃႈၼႆႉ ၵွပ်ႈသင် ၵူၼ်းၶဝ်ႈဢွၵ်ႇဢမ်ႇလႆႈ။ ပေႃးဝႃႈမၼ်းပဵၼ် ဢၼ်တီႈသၢႆၶၢဝ်ႇၶၢဝ်ၸၢႆးဝၼ်းလၢတ်ႈမႃးၼၼ်ႉ မၼ်းတေပဵၼ်ၵႄႈလွႆႁူမ်ႈဝႆႉၶႃႈၼေႃႈ။ ၽၢႆႇတၢင်းလႂ်ၵေႃႈပဵၼ်လွႆမူတ်း။ ၼႂ်းၵႄႈၵၢင်မၼ်းၼႆႉ ၶဝ်ၵႂႃႇႁဵတ်းတီႈပဵင်းပဵင်းႁေ တႃႇတေပၢႆႈလွတ်ႈဢွၵ်ႇမႃးတီႈဝဵင်းမႂ်ႇလႄႈ တီႈပၢင်သွၼ်ၵၢၼ်ဝဵင်းမႂ်ႇၼႆႉ ဢမ်ႇမီးလႆႈလႃးလႃးၶႃႈၼႃႇ၊ ဢမ်ႇမီးလႆႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉၼႆႉ ဢမ်ႇၸႂ်ႈၼႆ ၽႂ်ႁတ်းတွပ်ႇၶႃႈႁဝ်း။ တီႈဢၼ်ၶဝ်ၵဵပ်းလုၵ်ႈဢွၼ်ႇၵႂႃႇ မိူဝ်ႈပီ 2017 ပီ 2017 2018 တေႃႇထိုင်ဝၼ်းမိူဝ်ႈၼႆႉ တွင်ႈပေႃႈမႄႈလႆႈထူပ်းႁၼ်ၶိုၼ်းၼႆ ဢမ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းလႅတ်းၼႂ်းမုၵ်ႉၸုမ်း SSPP ၶႃႈ တေလႆႈလူတ်းယွၼ်ႇဢိတ်းၶႃႈဢေႃႈ လွင်ႈတၢင်းလႅတ်းၸိူဝ်းၼႆႉ။ ၵူၺ်းၵႃႈ ဢဝ်လွင်ႈတၢင်းငိူဝ်ႈ ဢၼ်ပိူၼ်ႈၸွမ်းႁဝ်းဢမ်ႇလႆႈၼၼ်ႉတႄႉ တေလီၶႃႈဢေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉဝႃႈ ဢၼ်ၼႆႉၵေႃႈ ၶႃႈလၢတ်ႈတၢင်းငွၵ်း သူၸဝ်ႈတေဢမ်ႇပေႃးပွင်ႇၸႂ်ၶႃႈၼေႃႈ။ ဢဝ်ၼမ်ႉငိူဝ်ႈၼၼ်ႉဢွၵ်ႇပႅတ်ႈ ႁႂ်ႈဢဝ်တၢင်းလႅတ်းၼၼ်ႉ ၶဝ်ႈမႃးသႂ်ႇၼႂ်းႁူဝ်ဢိတ်းၶႃႈ။ ၵမ်းၼႆႉသမ်ႉတေဝႃႈ ၵဝ်ၶႃႈၸၢႆးဝၼ်းၸၢင်ႈပွင်ႇ ၵဝ်ၶႃႈၸၢႆးဝၼ်းၸၢင်ႈလၢတ်ႈ။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ တွင်ႈသူၸဝ်ႈသမ်ႉ ယၢမ်ႈမူၼ်ႉမႄးသေပွၵ်ႈၼႆၼႆႉ ဢမ်ႇမီးၶႃႈ ဢမ်ႇမီးၶႃႈ။ ပဵၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၼမ်ႉတူႈ မိူဝ်ႈၶႅၵ်ႇမၼ်းပဵၼ်ၽိုၼ်းပဵၼ်ၾႆး သူသမ်ႉပႆႇတူၺ်းၼႃႈပီႈၼွင်ႉၵူၼ်းမိူင်းတႆး ၵဵပ်းၶဝ်ႈ ယွၼ်းၶွၼ်ႇ ၵဵပ်းသိုၵ်း ဢၼ်ၼႆႉထုၵ်ႇလီပဵၼ်ယူႇၶႃႈ။ မၼ်းၸိုဝ်ႈၸႂ်ႈၸွမ်း ၸီးၵၢၼ်ပၵ်းပိူင်တြႃးယူႇႁႃႉၼႆ ၶႂ်ႈထၢမ်။ မိူဝ်ႈပေႃႈမႄႈပီႈၼွင်ႉၵူၼ်းမိူင်းလိူတ်ႇမႆႈၼၼ်ႉ ႁဝ်းဢမ်ႇလူဝ်ႇလႆႈဢဝ်ၼမ်ႉလိူတ်ႇၼၼ်ႉၵႂႃႇထွၵ်ႇထႅင်ႈ။ ႁူႉယူႇဝႃႈ ၵူၼ်းမိူင်းၼၼ်ႉ ဢမ်ႇဢဝ်ၼမ်ႉလိူတ်ႇတွင်ႈၵေႃႈ ႁူႉမၼ်းတေႁွင်ႉယဝ်ႉ။ ဢမ်ႇဢဝ်ၶွၼ်ႉၽတ်ႉၵေႃႈ ၼမ်ႉတႃမၼ်းတိုၼ်းလႆလႆမႃးယဝ်ႉ။ ၵွပ်ႈပိူဝ်ႈတၢင်းၸဵပ်းၼၼ်ႉ ပိူၼ်ႈႁဵတ်းပၼ်ႁဝ်းယဝ်ႉ။ ၵူၺ်းၵႃႈ ႁဝ်းပဵၼ်သိုၵ်းတႃႇတေၵမ်ၵွင်ႈႁေ ၶိုၼ်းတိုၵ်းၽူႈၶဵၼ်ၼၼ်ႉၼႆ ႁဝ်းသမ်ႉႁတ်းႁဵတ်းသင်တႃႇပိူၼ်ႈၼၼ်ႉၼႃႇ။ ႁဝ်းသမ်ႉႁတ်းႁဵတ်းတေႃႇၽူႈၶဵၼ် ၸိူင်ႉၼင်ႇႁဝ်းတႆးၼင်ႇၵၼ်ႁဵတ်းတေႃႇၵၼ်ၶိုၼ်းၼၼ်ႉၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်ၵူၼ်းၸၢဝ်းၶိူဝ်း SSPP ၼၼ်ႉ တိုၼ်းဢမ်ႇႁတ်းၵႂႃႇတုမ်ႉတိူဝ်ႉသင်သေဢိတ်းၶႃႈ။ ပေႃးပဵၼ်တႆးတေႃႇတႆး ပေႃးၼႆၸိုင် ဢမ်ႇဝႃႈၽၵ်းၵႃႇၵူၼ်းမိူင်း ဢမ်ႇဝႃႈပူႇၵၢင်ႉပူႇႁဵင် ဢမ်ႇဝႃႈၸုမ်းသင်ႇၶႃႇၸဝ်ႈ ဢမ်ႇဝႃႈၼႃႇယၵလူင် မိူၼ်ၸိူင်ႉၼင်ႇ ၸဝ်ႈသြႃႇၵျွင်းယွတ်ႈႁဝ်းၶႃႈၼၼ်ႉၵေႃႈ လႆႈႁၼ်ပဵၼ်တွၼ်ႈသွၼ်ပူၼ်ႉမႃးၶႃႈလူး။ ပေႃးဝႃႈၵူၼ်းလႅတ်းလႄႈၵူၼ်းသႅဝ်း ႁဵတ်းတႃႇပုၼ်ႈတႃႇၵူၼ်းတင်းၼမ်လႄႈ ႁဵတ်းပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ပေႃးၼႆၸိုင် ၼၼ်ႉသမ်ႉလူဝ်ႇလႆႈဢဝ်လုင်းႁဵင်သႅင်ႁၢၼ်ႁဝ်းၶႃႈ ပဵၼ်တူဝ်ယၢင်ႇလႄႈ ပဵၼ်တူဝ်တႅၵ်ႈမၼ်းဝႆႉ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇၶႃႈ။ ပဵၼ်ၸိူင်ႉႁိုဝ် လွင်ႈၼႆႉပဵၼ် ဢမ်ႇၸႂ်ႈဝႃႈၸၢဝ်းၶိူဝ်းပိူၼ်ႈမႃးႁႅမ်ႁဝ်းတၢႆ ဢမ်ႇၸႂ်ႈဝႃႈၸၢဝ်းၶိူဝ်းပိူၼ်ႈမႃးလူလၢႆႁဝ်း ၵူၺ်းၵႃႈ သမ်ႉပဵၼ်ၶိုၼ်ႈၸိုဝ်ႈဝႃႈ သိုၵ်းတႆး SSPP ၶူဝ်းၶဵဝ်ၼၼ်ႉၵေႃႈ ႁဵတ်းၵမ်းသိုဝ်ႈ ဢၼ်ၼႆႉၶႃႈ။ ၵွပ်ႈသင်လႄႈႁဵတ်းၶဝ်ၸိူဝ်းၼႆႉ မိူၼ်ၸိူင်ႉၸဝ်ႈသြႃႇၵျွင်းယွတ်ႈၼႆႉၵေႃႈ ပဵၼ်ၽၢႆႇပူၵ်းပွင်သႃႇသၼႃႇလႄႈ ပူၵ်းပွင်ၽိင်ႈထုင်းတႆး လႄႈ ၽိင်ႈငႄႈၽိင်ႈထုင်း လိၵ်ႈလၢႆးတႆး ဢၼ်ၼႆႉတၢႆၵွပ်ႈမၢၵ်ႇၵွင်ႈၸဵတ်းလုၵ်ႈ ၶၢဝ်းတၢင်းလႆႈ 7 ပီယဝ်ႉၶႃႈ။ ဢၼ်ၼႆႉလီႁိုဝ်ၸႃႉၼႆ မၼ်းလီပဵၼ်တွၼ်ႈသွၼ်ႁဝ်းၶႃႈယဝ်ႉ။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၸွင်ႇယၢမ်ႈဝူၼ်ႉလႆႈၶႃႈၼႄႇ။ လွင်ႈတၢင်းမၢၵ်ႇၵွင်ႈၸဵတ်းလုၵ်ႈၵူၺ်း ၶၢဝ်းတၢင်း 7 ပီၼႆႉ ဢၼ်ပူၼ်ႉမႃး 7 ပီၼႆႉ တွင်ႈႁဝ်းၶႃႈ ထိုင်မႃးၼႂ်းပီထီႉ 8 ၼႆႉ တွင်ႈႁဝ်းၶႃႈသမ်ႉတေလႆႈႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်း တွင်ႈႁဝ်းၶႃႈသမ်ႉတေလႆႈၵဵပ်းဢဝ်မႃးႁဵတ်းတွၼ်ႈသွၼ်။ မိူဝ်ႈႁဝ်းမီးၵေႃႉဢွၼ်ႁူဝ်ၵတ်ႉၶႅၼ်ႇ ႁဝ်းသမ်ႉတေႁႅမ်ပႅတ်ႈ တေၵဵပ်းပႅတ်ႈ ႁဵတ်းၼႆတိၵ်းတိၵ်း ဢသၢၵ်ႈသၢႆၸႂ်ၵူၼ်းႁဝ်းၼႆႉ မၼ်းမီးၵႃႈၶၼ်။ မိူၼ်ၸိူင်ႉၼင်ႇ ပေႃးလႃႈသိုဝ်ႈသိုဝ်ႈၵေႃႈ ၸႃႉၶဝ်ဢၼ်လႆႈလူႉႁၢႆတၢႆၵႂႃႇၼၼ်ႉ ၵႃႈဢသၢၵ်ႈသၢႆၸႂ်ၶဝ်မီးၵႃႈၶၼ်ဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇသူၸဝ်ႈၼႆႉ ပႅၵ်ႇၵွင်ႈသေႁႃၵိၼ်ၵူၺ်း ဢမ်ႇမီးၵႃႈၶၼ်သင်တႃႇပုၼ်ႈၵူၼ်းမိူင်းၼႆ ပေႃးတေလၢတ်ႈဝႃႈၸိူင်ႉၼၼ်ၶႃႈ တေၽိတ်းၸႂ်ထႅင်ႈ ဢၼ်ၼႆႉၶႃႈၼႃႇ တေၽိတ်းၸႂ်ထႅင်ႈၶႃႈ။ ဢၼ်ၼၼ်ႉၵေႃႈ တေၵဵပ်းဢဝ်ၶၢဝ်ႇ SSPP တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼၼ်ႉဢိတ်းၶႃႈၼေႃႈ။ ဢၼ်ၼႆႉ လီႁဵတ်းႁႃႉ ဢမ်ႇလီႁဵတ်းၼႆၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇ ၶၢဝ်ႇၸၢႆးဝၼ်း ၶိုၼ်းပၼ်မႃး တၢင်းႁၼ်ထိုင်တီႈၼႂ်းၶွမ်းမႅၼ်ႉၼၼ်ႉ ၽွင်ႈၵေႃႈလီယူႇၼႆၶႃႈၼေႃႈ။ ဢၼ်လီႁဵတ်းဢမ်ႇႁဵတ်း ဢၼ်ဢမ်ႇလီႁဵတ်းသမ်ႉ ၸတ်းယူႇၵူႈပီၼႆၶႃႈ။ ဢၼ်ၼႆႉၵေႃႈၼေႃႈ ဢၼ်ၼႆႉ ပၢင်ၼိုင်ႈတိုၵ်ႉယဝ်ႉၵႂႃႇ ဢၼ်ၼႆႉၵေႃႈ တေပဵၼ်ထႅင်ႈပၢင်ၼိုင်ႈထိုင်မႃးၼႆၶႃႈၼႆၼေႃႈ။ ပေႃးဝႃႈပၢင်ဢၼ်ၼႆႉထိုင်မႃးယဝ်ႉၼႆ လွင်ႈၵၢၼ်ၵႃႉၶၢႆၼၢင်းယိင်း လႄႈ ၵႃႉၶၢႆယႃႈမဝ်းၵမ် ၸတ်းႁဵတ်းပၢင်ပွႆး လွင်ႈႁဵတ်းၽိတ်းပၵ်းပိူင်မၢႆမီႈၸိူဝ်းၼႆႉၵေႃႈ တေပဵၼ်ၼႂ်းမုၵ်ႉၸုမ်း SSPP မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆၶႃႈၼေႃႈ။ ဢၼ် SSPP ၶဝ်လႆႈၸတ်းႁဵတ်းၵႂႃႇၸိူဝ်းၼၼ်ႉ လႆႈႁႃၼၢင်းယိင်းဢသၢၵ်ႈဢွၼ်ႇ ၵႂႃႇပိုတ်ႇႁဵတ်းၵၢၼ်လၢၼ်ႉၶၢႆမႄႈမွၵ်ႇယႃႈၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ ၸိူဝ်းၼႆႉ ၶဝ်တေႁဵတ်းႁႂ်ႈလုၵ်ႈၼွင်ႉတပႄးၶဝ် ဢၼ်ပဵၼ်မၢဝ်ႇဢွၼ်ႇၸိူဝ်းၼၼ်ႉ ၵႂႃႇႁႃၵဝ်းသၢဝ်သေ ႁွင်ႉဢဝ်ၸိူဝ်းၼၼ်ႉမႃးသေ သမ်ႉမႃးပိုတ်ႇသႅင်ႇ တႃႇတေၶၢႆတူဝ် တႃႇပဵၼ်မႄႈမွၵ်ႇယႃႈ။ ဢၼ်ၼႆႉပဵၼ်ၼႂ်းၸႄႈဝဵင်းမိူင်းၵိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း တေဢွၵ်ႇပၼ်လၢႆဝၼ်းယဝ်ႉ တႄႉဢမ်ႇတၼ်းလႆႈဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 10 လိူၼ် ပီ 2025 ၼၼ်ႉၶႃႈၼေႃႈ။ SSPP/SSA ဢွၼ်ႁူဝ်ၸတ်းႁဵတ်းပွႆးတွၼ်ႈသူးပၼ် တွၼ်ႈသူးပၢင်ၶေႉၶႅင်ႇ လဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ၼႂ်းၼႃႈလိၼ်သိုၵ်း တပ်ႉငဝ်ႈငုၼ်း 798 SSPP ဢိၼ်ႇၾူဝ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 11 10 လိူၼ် ပီ 2025။ တပ်ႉငဝ်ႈသိုၵ်း 798 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ပွႆးတွၼ်ႈသူး ပၢင်ၶေႉၶႅင်ႇ လႅၼ်ႈမၢၵ်ႇၼင်လွမ်ႉ ပိတ်ႉမၢၵ်ႇၼမ်လွမ်ႉ ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 798 ၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 15 ၸႄႈဝဵင်းမၢႆ 36 မိူင်းၵိုင် ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ထီႉ 10 မိူဝ်ႈၼႂ်းလိူၼ်ထီႉ 10 10 လိူၼ် ပီ 2025 ၼၼ်ႉ ယူႇတီႈတပ်ႉငဝ်ႈသိုၵ်း 798 ဢွၼ်ႁူဝ်ၽၢႆႇဢုပ်ႉပိူင်ႇ ၸႄႈတွၼ်ႈမၢႆ 15 ၸႄႈဝဵင်းမၢႆ 36 မိူင်းၵိုင်သေ လႆႈၸတ်းႁဵတ်းပွႆးတွၼ်ႈသူးပၢင်ၶေႉၶႅင်ႇ လဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ဢွင်ႈတီႈ ဝၢင်းမၢၵ်ႇၼင်လူင် ဝဵင်းမိူင်းၵိုင်လႄႈ မီးၵူၼ်းၶိုၼ်ႈႁွတ်ႈပၼ်ႁႅင်း 1000 ၵေႃႉပၢႆ ၼႆယူႇယဝ်ႉ။ ဢၼ်ၵူၼ်းၵႂႃႇပၼ်ႁႅင်းၼႆႉ မၼ်းၸႂ်ႈဝႃႈ ပိူၼ်ႈတဵမ်ၸႂ်ႁေၵႂႃႇတူၺ်းၶႃႈ။ ဢၼ်ၼႆႉ ၵူၼ်းလူင် မိူၼ်ၸိူင်ႉၼင်ႇ ၵူၼ်းလူင် ၸဝ်ႈၸႄႈဝဵင်း ၸႄႈတွၼ်ႈၶဝ်ၸိူဝ်းၼႆႉ ဢထမ်ႇမ မၵ်းၶၢၼ်း ၽႂ်ဢမ်ႇၵႂႃႇဢမ်ႇလႆႈ တေလႆႈသႂ်ႇသၢင်ႈငိုၼ်းၼႆသေ ဢထမ်ႇမ တဵၵ်းၶၢၼ်းဢဝ်ၵူၼ်းဝၢၼ်ႈၵူၼ်းမိူင်း။ ႁိူၼ်းလႂ်ဢမ်ႇမီးၵၢၼ်မီးငၢၼ်းၵေႃႈ မီးသၢမ်ၵေႃႉ ႁႂ်ႈၵႂႃႇသၢမ်ၵေႃႉ၊ မီးသွင်ၵေႃႉ ႁႂ်ႈၵႂႃႇသွင်ၵေႃႉ၊ ၵူၺ်းၵႃႈ ယႃႇႁႂ်ႈလုတ်ႈတႃႇၼိုင်ႈၵေႃႉ ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်ၶၢဝ်ႇဢၼ်ဢမ်ႇမီးၼမ်ႉမီးတူဝ် ဢမ်ႇမီးႁူဝ်လႄႈ ပၢႆးဝူၼ်ႉဢွၵ်းဢေႃၼၼ်ႉ ၸၼ်ႉတႅမ်ႇတႄႉတႄႉၶႃႈၼႃႇ။ ၸုမ်းၶေႉၶဵင်ႇလႅၼ်ႈပိတ်ႉမၢၵ်ႇၼင်လွမ်ႈၼႆႉ မီးယူႇ 12 ၸုမ်း မိူၼ်ၼင်ႇ ၸုမ်းၵူၼ်းၼုမ်ႇမိူင်းၵိုင် ၵႃႉၶႃႉ ၵႃႉထပ်းၶႃႉ ၼႆၶႃႈၼေႃႈ။ ၸုမ်းၵူၼ်းၼုမ်ႇၵၢတ်ႇၽုၺ်း ၵႃႉထပ်းၶႃႉ၊ ၸုမ်းၵူၼ်းၼုမ်ႇတူင်ႇလၢဝ်၊ ၸုမ်းၵူၼ်းၼုမ်ႇႁၢမ်းငၢႆး၊ ၸုမ်းၵူၼ်းၼုမ်ႇၼမ်ႉတဵင်းသႂ်၊ ၸုမ်းၵူၼ်းၼုမ်ႇသၢမ်ပီႈၼွင်ႉ၊ ၸုမ်းၵူၼ်းၼုမ်ႇသၢမ်ႁူမ်ႈႁႅင်း၊ ၸုမ်းၵူၼ်းၼုမ်ႇႁူမ်ႈႁႅင်းယႂ်ႇ၊ ၸုမ်းၵူၼ်းၼုမ်ႇသၢႆၼမ်ႉၶမ်း၊ ၸုမ်းၵူၼ်းၼုမ်ႇႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၼႂ်းဝဵင်းမိူင်းၵိုင် ၸဵမ်ၸိူဝ်းၼႆႉယူႇယဝ်ႉ။ ၽၢႆႇဢုပ်ႉပိူင်ႇ ႁိုဝ် ၽၢႆႇမိူၵ်ႈတေႃႇၵူၼ်းမိူင်း ၼမ်လိူဝ် ဢၼ်ၼႆႉၶႃႈၼေႃႈ လၢတ်ႈၼႄသိုဝ်ႈသိုဝ်ႈ။ ၼႂ်းၼၼ်ႉ ၸုမ်းၶေႉၶဵင်ႇ ဢၼ်လႆႈသူးထီႉၼိုင်ႈ လႆႈတွၼ်ႈငိုၼ်း သူး 15 သႅၼ်ၵျၢပ်ႈ၊ သူးထီႉသွင် ငိုၼ်း 12 သႅၼ်ၵျၢပ်ႈ၊ သူးထီႉသၢမ် ငိုၼ်းသူး 8 သႅၼ်ၵျၢပ်ႈ၊ သူးလဝ်ႈၸႂ်တႃႇ 12 ၸုမ်း ၼိုင်ႈၸုမ်းလႂ် 5 သႅၼ်ၵျၢပ်ႈလႄႈ လႆႈတွၼ်ႈပႃး သူးၵတ်ႉၶႅၼ်ႇပႂ်ႉၵူဝ်း သူးၵတ်ႉၶႅၼ်ႇလႅၼ်ႈတၢင်းၼႃႈ သူးၵတ်ႉၶႅၼ်ႇလႅၼ်ႈၼႂ်းၵၢင် သူးၵတ်ႉၶႅၼ်ႇလႅၼ်ႈတၢင်းလင် သူးၵတ်ႉၶႅၼ်ႇၵူၼ်းသူးၵူဝ်း ၼမ်သေပိူၼ်ႈ ၼမ်သေပိူၼ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေၼၼ်ႉ တၢမ်တူဝ်ၽူႈပွင်ၵၢၼ်သိုၵ်း သီႇ SSPP/SSA လႆႈၶိုၼ်းတွၼ်ႈပၼ်သူး လဝ်ႈၸႂ်တႃႇၸုမ်းပိတ်ႉမၢၵ်ႇၼင် တႃႇ 12 ၸုမ်း ၼိုင်ႈၸုမ်းလႂ် 10 သႅၼ်ၵျၢပ်ႈ၊ တွၼ်ႈသူးၼမ်ႉၸႂ်ၸုမ်းတွႆႇတိုင်ႇ 10 သႅၼ်ၵျၢပ်ႈ၊ တွၼ်ႈသူးၼမ်ႉၸႂ်ၸုမ်းမေႃသွၼ် ၸိူဝ်းဢၼ်ၶဝ်ႈပႃးၸွႆႈထႅမ် တႃႇပဵၼ်မႃးပၢင်ပွႆး 10 သႅၼ်ၵျၢပ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ဝၢႆးသေတွၼ်ႈသူးယဝ်ႉ ၽူႈၶိုၼ်ႈႁွတ်ႈတင်းသဵင်ႈ ၵိၼ်တၢင်းၵိၼ်မေႃႈမႆႈ ႁူမ်ႈမူႇၵၼ်လႄႈ ၶိုၼ်းသိုပ်ႇမီးပၢင်မူၼ်ႈသိူဝ်း ႁွင်ႉၽဵင်းၵႂၢမ်းၵႂႃႇတေႃႇ သုတ်းၶိုၼ်းယူႇယဝ်ႉ။ ပၢင်ၶေႉၶဵင်ႇလႅၼ်ႈႁႅင်းပိတ်ႉမၢၵ်ႇၼင်လွမ်ႈၼႆႉ လႆႈတႄႇၸတ်းႁဵတ်းမႃး မိူဝ်ႈၼႂ်းလိူၼ်တီႇသႅမ်ႇပႃႇ 20 ဝၼ်း တေႃႇထိုင်လိူၼ်ဢွၵ်ႇထူဝ်ႇပႃႇ 10 ဝၼ်း ၶၢဝ်းတၢင်းႁိုင် 20 ဝၼ်းလႄႈ ယိူင်းဢၢၼ်းတႃႇႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၼႂ်းပိုၼ်ႉတီႈ တေတိုဝ်းၸမ်ၸႂ်မိုတ်ႈၵိုဝ်းၵၼ် တႃႇႁႂ်ႈၵၢၼ်လဵၼ်ႈႁႅင်းၶိုၼ်ႈယႂ်ႇတိူဝ်းတွၼ်း ႁႂ်ႈပေႃးၶိုၼ်ႈယႂ်ႇထိုင်လႆႈ ၸၼ်ႉၸႄႈမိူင်းၸိုင်ႈမိူင်း ၸဵမ်ၸိူဝ်းၼႆႉသေ ႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်း ၵၢင်းယၢၼ်ၽေးၶဵၼ်ယႃႈမဝ်းၵမ် ၸဵမ်ၸိူဝ်းၼႆႉယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇသူၼ်းတုမ် SSPP ဢိၼ်ႇၾူဝ်ႇ တၵ်ႉငဝ်းသိုၵ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ တၵ်ႉငဝ်းသိုၵ်း 798 ၸႄႈတွၼ်ႈမၢႆ 15 ၸႄႈဝဵင်း 36 ၼႆၶႃႈၼေႃႈ။ ပီႈၶႂ်ႈၵူဝ် ပေႃးဝႃႈၶႂ်ႈႁႂ်ႈမၼ်းၶိုၼ်ႈယႂ်ႇႁိူဝ်ႈႁိူင်းၼႆၶႃႈ ၼႂ်းၶၢဝ်းတၢင်း 20 ဝၼ်းၼႆႉ ဢဝ်ၼၢင်းယိင်းဢွၼ်ႇၵႂႃႇပိုတ်ႇႁဵတ်းသႅင်ႇၶၢႆမႄႈမွၵ်ႇယႃႈၼၼ်ႉ လႆႈၼမ်ႉမျၢတ်ႈၼမ်ႉတွၼ်းမၼ်းၵႃႈႁိုဝ်ၼႆ သပ်းလႅင်းၼႄပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼႄႈ။ ၶႃႈႁဝ်းဝႃႈ တေပဵၼ်ၽွၼ်းလီပုၼ်ႈတႃႇ ၼႂ်းမုၵ်ႉၸုမ်းသူယူႇၶႃႈၼႃႈ။ လွင်ႈႁႃၵိၼ်ၼႆႉ တေႁႃၵိၼ်ၸွမ်းလွင်ႈတၢင်းတုၵ်ႉၶပိူၼ်ႈၼႆႉ တေႁႃၵိၼ်ၸွမ်းၼမ်ႉယွႆႇၼမ်ႉယွတ်ႈ ၼမ်ႉယွႆႇ ၼမ်ႉယွတ်ႇၼမ်ႉယွႆႉဢွၼ်ႇပိူၼ်ႈၸိူဝ်းၼႆႉ မၼ်းပဵၼ် ဢၵျၢင်ႉတၢင်းယၢမ်ႈ ၼႂ်းတပ်ႉသိုၵ်း ၼိုင်ႈလုၵ်ႈၶွင်ၶူဝ်းၶဵဝ် SSPP ဢၼ်ၸိုဝ်ႈၶိုၼ်ႈၵိုၵ်းမိူင်းတႆးယူႇၼၼ်ႉ။ ၵူၺ်းၵႃႈဝႃႈ တႃႇတေႁႂ်ႈလႆႈမၼ်းၸိုင် ၸၼ်ႉၸိုင်ႈမိူင်းႁိုဝ် ၸၼ်ႉၸႄႈမိူင်းႁိုဝ် ၼင်ႇႁိုဝ်တေလိုဝ်းလင်ၵိုၵ်းၵမ်ႇၽႃႇၵႂႃႇၼၼ်ႉ မၼ်းဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတႅမ်ႈတၢင်ႇၶၢဝ်ႇမႃးၸိူဝ်းၼႆႉ ပဵၼ်လွင်ႈလွၵ်ႇ လွင်ႈလႅၼ် ပႅတ်ႉၽၢမ်းတႃ ပေႃႈမႄႈပီႈၼွင်ႉၵူၼ်းမိူင်းလၢႆလၢႆ။ လွင်ႈဢၼ်ပိူၼ်ႈလူလၢႆႁႅမ်တၢႆၵူၼ်းမိူင်းၼၼ်ႉ ဢမ်ႇႁၼ်တႅမ်ႈတၢင်ႇပႃးဝႆႉသေပွၵ်ႈ။